ၶႃႈ မႂ်ႇသုင်။ မိူဝ်ႈၼႆႉၵေႃႈ ၼႂ်းဝၼ်းထီႉ 5၊ 4 လိူၼ် ပီ 2025။ မိူဝ်ႈၼႆႉၵေႃႈ ၶႃႈတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ ဢဝ်ယူႇမႃးတီႈ သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈ ၼႆၶႃႈၼေႃႈ။ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4၊ 4 လိူၼ် ပီ 2025 ၸုမ်းသိုၵ်းၶူဝ်းၶဵဝ် SSPP ဢွၼ်ဢဝ်သိုၵ်းဝႃႉ ဢွၵ်ႇၶေႃႈၸီႉသင်ႇ လူင်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ဝၢၼ်ႈၸွၵ်ႉ ၵုၼ်ၼႃး ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင် ႁႂ်ႈၶၢႆႉပၢႆႈဢွၵ်ႇဝၢၼ်ႈ တေဢမ်ႇပၼ်ယူႇၼႂ်းဝၢၼ်ႈထႅင်ႈ ဝႃႈၼႆ။ လွင်ႈတၢင်းၸိူဝ်းၼႆႉ ဢၼ်ပဵၼ်မႃးယူႇၸိူဝ်းၼႆႉ ႁဵတ်းသင် ဢၢႆႈလွႆၶေႃ တႃမႂ်းဝွတ်ႇႁႃႉ၊ တႃမႂ်းမုၼ်ၶဝ်ႈၶူဝ်ႈ တႃမႂ်းမုၼ်ၶဝ်ႈၶူဝ်ႈႁိုဝ် ဢွၵ်းဢေႃမႂ်းဢမ်ႇမီး ၼႆၶႃႈၼေႃႈ။ ပေႃးတေလၢတ်ႈၸိူင်ႉၼႆၵေႃႈ ဢၼ်မႂ်းၵေႃႈတေလႆႈႁပ်ႉၼမ်ဢိတ်း ၵွပ်ႈပိူဝ်ႈဝႃႈ မႂ်းပဵၼ်ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် ဢၢႆႈငိူဝ်ႈငႃႉ။ ပေႃးဝႃႈတေၸႃႉၵႂႃႇၸိူင်ႉၼႆ ႁဵတ်းၸိူင်ႉႁိုဝ် ပေႃးၼႆၸိုင် ဢၼ်တီႈငဝ်းလၢႆးမၼ်း ပဵၼ်တႄႉမီးတႄႉႁိုဝ် ဢမ်ႇၸႂ်ႈတႄႉမီးတႄႉ ဢၼ်ဝႃႈၼၼ်ႉ မႂ်းလၢတ်ႈၼႄၵူၼ်းမိူင်းဢိတ်းၼိုင်ႈလူး။ မိူၼ်ၸိူင်ႉဢၼ်တီႈ ၶဝ်လၢတ်ႈဝႃႈ ဝၢၼ်ႈႁူဝ်ၼႃး ဢိူင်ႇႁူဝ်ၼႃး ၸႄႈဝဵင်းမိူင်းၵိုင်ၼႆႉ ဢဝ်ၸုမ်းၵျႃႇၽႅၼ်ႉၵႂႃႇပွႆႇဝႆႉလႄႈ ၵူဝ်ၵူၼ်းမိူင်းလႆႈႁူႉလႆႈႁၼ်။ ပေႃးၼႂ်းၼႃႈတီႈၶူဝ်းၶဵဝ် SSPP လႆႈၸီႉၼႄဝႃႈ တီႈၼၼ်ႈမီးၸုမ်းၵျႃႇၽႅၼ်ႉ တီႈၼႆႈမီးၸုမ်းၵျႃႇၽႅၼ်ႉ တီႈၼႆႈမီးၸုမ်းၶဵဝ်မူတ်းလႄႈ ၶၢဝ်ႇမိူင်းၶႄႇပိူၼ်ႈဢွၵ်ႇ ပေႃးၸွတ်ႇတူဝ်ႈၵႂႃႇသဵင်ႈ။ ၵူၺ်းၵႃႈ SSPP ၼႆႉ တိုၵ်ႉဝႃႈ ဢမ်ႇမီး ဢမ်ႇမီး။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈမႂ်းတေႁၵ်းလင်မႂ်းလႄႈ ပိူၼ်ႈတေၽဵဝ်ႈပႅတ်ႈ ၽူႈဢွၼ်ႁူဝ် ၼႂ်းတပ်ႉသိုၵ်းၶူဝ်းၶဵဝ် SSPP ၼႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးလၢတ်ႈဝႃႈ ႁဝ်းၶႃႈၼႆႉ သမ်ႉပဵၼ်ၵူၼ်းဢၼ်မေႃသႄႉမေႃၼႄး ပေႃးဝႃႈၼႆၸိုင် ၼႂ်းၶၢဝ်းယၢမ်းဢၼ်ပဵၼ်ယူႇ မီးတႄႉယူႇ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လႄႈ သူယူႇၼႂ်းပိုၼ်ႉတီႈၼၼ်ႉ ၵူၼ်းမိူင်းလႆႈပၢႆႈ ၵူၼ်းမိူင်းလႆႈၶၢႆႉ ၵူၼ်းမိူင်းလႆႈပႅတ်ႈႁိူၼ်းပႅတ်ႈယေးသေ ပႅတ်ႈဢုၵ်ႉၸႃႇပႅတ်ႈၸေးသေ ပၢႆႈမႃးတုၵ်ႉၶ ယူႇၸွမ်းလႅၼ်လိၼ်ၼႆႉၵေႃႈ ၼမ်ၼႃႇ။ ဢၼ်ၶဝ်ႈမႃးယူႇၸွမ်းၵဵင်းမႆႇလႄႈ ဢၼ်တိုၵ်ႉႁႃၵၢၼ်ပႆႇလႆႈ ၶၢဝ်းတၢင်း 2 လိူၼ် 3 လိူၼ်ၵေႃႈမီး ၵမ်ႈၽွင်ႈၵေႃႈ ႁႃၵိၼ်ပေႃးယၢပ်ႇ ၸိူဝ်းၼႆႉၵေႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢွၼ်ပိူၼ်ႈမႃးတဝ်မႃးၵဝ်းမႃးယႃႉ ႁဵတ်းႁႂ်ႈတႆးတူၵ်းတႅမ်ႇ ႁဵတ်းႁႂ်ႈတႆးတူၵ်းၽၢၼ် ႁဵတ်းႁႂ်ႈတႆးလႆႈၵွတ်ႇ ဢၼ်ၼႆႉ ၸွင်ႇပေႃးႁူႉတီႈပွင်ႇမၼ်းၼႆႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးဢၼ်ၼႆႉ ဢၼ်ပဵၼ်တႄႉမီးတႄႉၼႆႉၼႆ ၼႂ်းၸုမ်းၶူဝ်းၶဵဝ်ၶဝ် ၸွင်ႇယၢမ်ႈယွမ်းႁပ်ႉၶႃႈ၊ ယွမ်းႁပ်ႉသေပွၵ်ႈ။ ၵူၺ်းၵႃႈ ၼႄးၵူၼ်းမိူင်းပၢႆႈဝႃႈ၊ ၼႄးၵူၼ်းမိူင်းႁၵ်ႉဝၢၼ်ႈႁၵ်ႉမိူင်းဝႃႈ၊ ၼႄးၵူၼ်းမိူင်းႁၵ်ႉၽႅၼ်ႇလိၼ်ဝႃႈ။ ဢၼ်ၼႆႉ ၽႂ်ပဵၼ်ၵူၼ်းငိူဝ်ႈၵၼ်တႄႉၶႃႈ ၼႂ်းၵူၼ်းမိူင်းလႄႈ တပ်ႉသိုၵ်း SSPP ၶူဝ်းၶဵဝ်ႁဝ်းၶႃႈ။ ဢေႃႈ ၶႃႈယွၼ်းၼွမ်းၶႃႈ၊ ဢမ်ႇၸႂ်ႈႁဝ်းၶႃႈ။ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ဢမ်ႇပႃးၶႃႈႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတႄႉ ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉ ၶဝ်ဢမ်ႇယၢမ်ႈလၢတ်ႈသင်၊ ၶဝ်ဢမ်ႇယၢမ်ႈလၢတ်ႈလွင်ႈတႄႉ၊ ၶဝ်ဢမ်ႇယၢမ်ႈလၢတ်ႈပၼ်ၵူၼ်းမိူင်း။ လွင်ႈဢၼ်ၵူၼ်းမိူင်းတေတုၵ်ႉၶၼၼ်ႉ သမ်ႉႁဵတ်းပၼ်ၵူၼ်းမိူင်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉဝႃႈ RCSS ပဵၼ်ၸႂ်မၢၼ်ႈ ယူႇႁူမ်ႈမၢၼ်ႈ။ ၵူၺ်းၵႃႈ ၼႂ်းၼႃႈတီႈ RCSS ယူႇၼၼ်ႉ မၢၼ်ႈဢမ်ႇႁတ်းသၢၼ်ႈ။ ၵူၺ်းၵႃႈ ၼႂ်းၼႃႈတီႈ SSPP မၢၼ်ႈဢမ်ႇသၢၼ်ႈ။ ၵူၺ်းၵႃႈ လႆႈၸီႉသင်ႇ ႁႂ်ႈၶူဝ်းၶဵဝ် SSPP လႆႈတူင်ႉတိုၼ်ႇ ၼိုင်သိုၵ်း ပေႉၵိၼ်ၵူၼ်းမိူင်း၊ ႁႂ်ႈၵူၼ်းမိူင်း ႁေႃႈလိုပ်ႈၵူၼ်းမိူင်း ပၢႆႈတီႈၼၼ်ႈ ၵႂႃႇတီႈၼႆႈ။ မိူဝ်ႈပၢၼ်တႅပ်းသီႇတႅပ်း မိူင်းတႆးပွတ်းၸၢၼ်း ဢၼ်လႆႈႁပ်ႉ လွင်ႈတၢင်းမိူၵ်ႈ မၢၼ်ႈမိူၵ်ႈမႆႈၼၼ်ႉ SSPP ယူႇလႆႈပွတ်းႁွင်ႇ။ ၵွပ်ႈသင် ဢဝ်ငြိမ်းချမ်းရေးသေ ဢဝ်ႁူမ်ႇလူမ်ႈ ပဵၼ်ပျီႇသူႉၸိတ်ႉ ယူႇၸွမ်းမၢၼ်ႈလႄႈ မိူင်းတႆးပွတ်းႁွင်ႇႁဝ်းၶႃႈ ယၢမ်းၼၼ်ႉ ဢမ်ႇယၢမ်ႈမီးၽေးသိုၵ်းသင်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ မိူဝ်ႈၶၢဝ်းယၢမ်းၼၼ်ႉ SSPP ဢမ်ႇထိုင်ၶႃႈႁႃႉ ပွတ်းၸၢၼ်းၼႆ ထိုင်ၶႃႈဢေႃႈ။ ၶီႇၵႃးလူင်လၢႆလၢႆၶႃႈ လႅၼ်ႈၸွမ်းတၢင်း။ ၵူၺ်းၵႃႈ ၵူၼ်းထူပ်းၽေး ဢၼ်ယူႇပွတ်းၸၢၼ်း ဢၼ်ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် မိူၼ်ၸိူင်ႉၼင်ႇ ပွတ်းၵႃလိ၊ ၵဵင်းလူမ်း၊ ၵဵင်းၶမ်း ၸိူဝ်းၼႆႉ ထုၵ်ႇပိူၼ်ႈႁႅမ်တၢႆ လူလၢႆ။ ဝူဝ်းထုၵ်ႇႁႅမ်တၢႆ၊ လုၵ်ႈယိင်းၼၢင်းသၢဝ် ထုၵ်ႇၵၼ်ႉၸၼ်လူလၢႆ ဢဝ်တၢႆပႅတ်ႈ။ ဢၼ်ၼႆႉ ၶူဝ်းၶဵဝ် SSPP ႁူႉလီသေပိူၼ်ႈ၊ ၵူၺ်းၵႃႈ ဢမ်ႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း၊ ဢမ်ႇၸွမ်းၵႄႈလိတ်ႈပၼ်ႁႃ ပၼ်ပျႃႉသၼႃႇၵူၼ်းမိူင်း။ ပွတ်းတွၼ်ႈၼႆႉ မိူဝ်ႈဢွၼ်တၢင်းၼၼ်ႉ သိုၵ်းၵုၼ်သႃႇ ၶျႃႉၵႂႃႇယဝ်ႉ သိုၵ်းၸဝ်ႈယွတ်ႈသိုၵ်း မုင်ႈၼႃႈမိူင်းတႆးပွတ်းႁွင်ႇ တႃႇတေမိူဝ်း ပိုင်ႈႁူမ်ႈပိုင်ႈၽွႆး ၸဝ်ႈၵၢၼ်းယွတ်ႈလႄႈ ၸဝ်ႈပၢင်ၾႃႉ။ ၵူၺ်းၵႃႈ ၸဝ်ႈပၢင်ၾႃႉၵေႃႈ ဢမ်ႇႁတ်းႁပ်ႉ၊ ၸဝ်ႈၵၢၼ်းယွတ်ႈၵေႃႈ ၶဝ်ႈႁႃမၢၼ်ႈ။ ပေႃးဝႃႈႁပ်ႉၸဝ်ႈယွတ်ႈသိုၵ်းၼႆၵေႃႈ ႁႂ်ႈဝၢင်းၶိူင်ႈၵမ်းသိုဝ်ႈၼႆ ၸိူင်ႉၼႆ။ ထိုင်ၸဝ်ႈယွတ်ႈသိုၵ်း ပေႃးလႆႈထွႆထွၼ်ၶိုၼ်းဢွၵ်ႇမႃး မိူင်းတႆးပွတ်းၸၢၼ်း ၸႂ်ႉၶၢဝ်းတၢင်းၵႃႈႁိုဝ် ၸႂ်ႉဢၼ်တႃႇတေမႃးတင်ႈတပ်ႉသိုၵ်း တီႈဢၼ်ယူႇၼိူဝ်လွႆသုင် လႅၼ်လိၼ်တႆးထႆး ဢၼ်ၸိုဝ်ႈဝႃႈ လႅၼ်လိၼ်တႆးထႆး ဢၼ်ၸိုဝ်ႈဝႃႈ လွႆတႆးလႅင်း။ ၵမ်းၼႆႉ လွႆတႆးလႅင်းၼႆႉ ၵူၼ်းၵိုၼ်းႁႃႉ ၵူၼ်းဢမ်ႇၵိုၼ်းႁႃႉၼႆ SSPP ၵေႃႈ ဢၼ်ပဵၼ်ၽူႈၶၢၼ်ၵၢၵ်ႇ ၼႂ်းၸုမ်းၶူဝ်းၶဵဝ် SSPP ၵေႃႈ ယၢမ်ႈၶိုၼ်ႈႁွတ်ႈ ယၢမ်ႈလႄႇလၢဝ်းၸွတ်ႇသဵင်ႈၵူႈတီႈ။ ၵူၺ်းၵႃႈ လွင်ႈႁိူဝ်ႈႁိူင်း ၼႂ်းတပ်ႉသိုၵ်း RCSS လႄႈ SSPP ၼၼ်ႉ ပေႃးႁဝ်းမႃးတူၺ်း မိူဝ်ႈဢၼ်တၢင်းမိူင်းတႆးပွတ်းႁွင်ႇ ဢၼ် SSPP ၶဝ်ယူႇႁူမ်ႈမၢၼ်ႈ ပဵၼ်ပျီႇသူႉၸိတ်ႉ ယူႇၸွမ်းမၢၼ်ႈ မိူဝ်ႈပၢၼ်တႅပ်းသီႇတႅပ်းၼၼ်ႉ ပေႃးၶဝ်ယူႇၸွမ်းၵဵတ်ႉႁူဝ်ၶူဝ် တၢင်းတီႈၵဵပ်းၶွၼ်ႇ တီႈၼၼ်ႈတီႈၼႆႈၼႆႉ တေမီးမၢၼ်ႈၼိုင်ႈၵေႃႉ SSPP သွင်ၵေႃႉ ၵဵပ်းၶွၼ်ႇပိူၼ်ႈ ႁၢပ်ႇၵႆႇႁၢပ်ႇမူ ၵႃႉဝူဝ်းၵႃႉၵႂၢႆး ၵဵပ်းမူတ်း ဢမ်ႇဝႆႉသင်ၶႃႈ မိူဝ်ႈၶၢဝ်းယၢမ်းၼၼ်ႉ။ ၵူၺ်းၵႃႈ မိူင်းတႆးပွတ်းၸၢၼ်း ဢမ်ႇၸႂ်ႈဝႃႈ ၵူၼ်းလူင် SSPP ဢမ်ႇႁၼ်၊ ဢမ်ႇၸႂ်ႈဝႃႈ ၵူၼ်းလူင် SSPP ဢမ်ႇမီးတႃ မီးၶႃႈဢေႃႈ။ ၵူၺ်းၵႃႈ ၶဝ်မႅင်ႇပွတ်းလင်တွၼ်ႈၼၼ်ႉ မိူဝ်ႈၶၢဝ်းယၢမ်းၼၼ်ႉ မိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉၼင်ႇ ၸဝ်ႈၵွၼ်းယွတ်ႈၵေႃႈ ဢုပ်ႉပိူင်ႇဝႆႉပွတ်းတွၼ်ႈၼိုင်ႈ၊ မိူၼ်ၸိူင်ႉၼင်ႇ ၸဝ်ႈလွႆမၢဝ်းၵေႃႈ ဢုပ်ႉပိူင်ႇဝႆႉတွၼ်ႈၼိုင်ႈ၊ မိူၼ်ၸိူင်ႉၼင်ႇ ၸဝ်ႈပၢင်ၾႃႉၵေႃႈ ဢုပ်ႉပိူင်ႇဝႆႉတွၼ်ႈၼိုင်ႈ၊ ပဵၼ်သၢမ်တွၼ်ႈ သီႇတွၼ်ႈ။ ၵူၺ်းၵႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၵွၼ်းယွတ်ႈ သဵင်ႈမုၼ် သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ။ မိူၼ်ၸိူင်ႉၼင်ႇ ၸဝ်ႈၶိၼ်မိၼ်းၵေႃႈ ယၢမ်ႈယူႇၸွမ်း ၸဝ်ႈၵွၼ်းယွတ်ႈ၊ ၸဝ်ႈသိုၵ်းလူင်ဢွင်ႇမျႃႉၵေႃႈ ယူႇၸွမ်းၸဝ်ႈၵွၼ်းယွတ်ႈ၊ ၸဝ်ႈသိုၵ်းလူင်ၸၢႆးယီႈၵေႃႈ ယူႇၸွမ်းၸဝ်ႈၵွၼ်းယွတ်ႈ။ ႁဵတ်းသင်လႄႈ ၽၢႆႇၼိုင်ႈ သမ်ႉၵႂႃႇယူႇၸွမ်းမၢၼ်ႈႁႆး၊ ၽၢႆႇၼိုင်ႈ မုင်ႈႁၼ်တီႈလႅင်းသေ ၶဝ်ႈမႃးၸူး RCSS။ ၼႂ်းဝၼ်းမိူဝ်ႈၼႆႉ သူဢမ်ႇႁၼ်လွင်ႈတႅတ်ႈတေႃးႁႃႉ ၽၢႆႇဢၼ်ၶဝ်ႈၸုမ်းၶူဝ်းၶဵဝ်ၼၼ်ႉ။ ဝႃႈလႃႈၵေႃႈ ဢၼ်ႁႂ်ႈပဵၼ်ပျီႇသူႉၸိတ်ႉႁေ ယူႇပႃႈတႂ်ႈမၢၼ်ႈ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈၵႂႃႇ ႁဵတ်းၸိူင်ႉၼၼ်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်သူမႃးႁဵတ်းၶိုၼ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းမိူင်းတႆးႁဝ်းၶႃႈလႄႈသင် ဢၼ်ပဵၼ်ပွတ်းမိူင်းၵိုင် လၢႆးၶႃႈ ထုင်ႉပူင်း သၼ်လႅၼ် ၸိူဝ်းၼႆႉလႄႈသင် ပေႃးၵဝ်ၶႃႈလၢတ်ႈၼႄသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉၼင်ႇ တေဢဝ်ၼမ်ႉပွင်လူင်းမႃး ထိုင်ထုင်ႉပူင်းၼႆႉ ၵူၼ်းမိူင်းၵိၼ်းၸႂ်ၶဝ် မီးလုၵ်ႈၸၢႆးၵေႃႈ လႆႈသႂ်ႇၸရၢင်းပၼ်။ ပေႃးဢႃႇသၢၵ်ႈ 5 ၶူပ်ႇၵေႃႈ ႁႂ်ႈဢဝ်ၵႂႃႇဢၢပ်ႈပၼ် ႁႂ်ႈဢဝ်ၶိုၼ်းၵျွင်း ၸႃႉဢၼ်ဢဝ်ၵႂႃႇမိူဝ်ႈပီ 2021 2020 2021 ၼၼ်ႉ ဢဝ်ၵႂႃႇၶိုၼ်းၵျွင်း ထိုင်ၸၼ်ႉလႂ်ၶႃႈၸဝ်ႈၶဝ်။ ႁဵတ်းသင်ပေႃႈမႄႈမၼ်း ၶိုၼ်းပႆႇယွၼ်းၸႂ်တူၺ်း ဢမ်ႇႁၼ်ၶႃႈလႃႇၸဝ်ႈၶဝ်၊ ဢမ်ႇပၼ်ႁွတ်ႈထိုင်တီႈလုၵ်ႈလၢင်းၵၢင်တဝ်ႈၶဝ်ၶႃႈလႃႇၸဝ်ႈၶဝ်။ ပေႃးဝႃႈၸိူင်ႉၼႆ သူၸဝ်ႈတေတွပ်ႇၸိူင်ႉႁိုဝ် ဝႃႈၵဝ်ၶႃႈၸၢႆးဝၼ်းၼႆႉ ပဵၼ်ၵူၼ်းမေႃမႃႇပႃႉၽၢမ်းပဵၼ်၊ ပေႃးဝႃႈပဵၼ်လွင်ႈတႄႉၼႆ သူတိုၼ်းဢမ်ႇႁပ်ႉလႆႈၶႃႈ လွင်ႈတၢင်းၸိူဝ်းၼႆႉၼႃႇ သူတိုၼ်းဢမ်ႇႁပ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးၼႆႉ ဢမ်ႇႁဵတ်း သမ်ႉၶိုၼ်းသႄႉတႆးၼႄတႆး မိူၼ်ၸိူင်ႉၼင်ႇ ပၢၼ်တႅပ်းသီႇတႅပ်းမၢၼ်ႈ ႁေႃႈလိုပ်ႈၵူၼ်းမိူင်း ပၢႆႈတီႈၼၼ်ႈတီႈၼႆႈ ၵႂႃႇၸူးၵၼ်တီႈၼၼ်ႈတီႈ ၵူၼ်းမိူင်းႁႂ်ႈတၢႆဝၼ်းၼိုင်ႈ ဢၢၼ်ႇ 10 ဝၼ်း။ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ်ၶဝ် ၵဵပ်းဢဝ်ၺၢၼ်ႇမၢၼ်ႈၼၼ်ႉ ၶိုၼ်းမႃးၸႂ်ႉတေႃႇတႆးႁဝ်း။ မိူၼ်ၸိူင်ႉၼင်ႇ ဢၼ်ၶဝ်လိုပ်ႈၵူၼ်းမိူင်းၼႆႉ ၶဝ်ဢၢၼ်းဢဝ်ၸုမ်းၵျႃႇၽႅၼ်ႉ ဢၼ်ၵႂႃႇယူႇဝႆႉတီႈ သူပ်းၼမ်ႉဢီႈသင်ဢႃႈ ဢၼ်ယူႇဝႆႉၼႂ်းၸႄႈဝဵင်းမိူင်းၵိုင် ဢဝ်ၸုမ်းၵျႃႇၽႅၼ်ႉ ၵႂႃႇသွၼ်ႈဝႆႉတီႈၼၼ်ႈႁေ တႃႇတေဢဝ်ၸုမ်းၵျႃႇၽႅၼ်ႉၼၼ်ႉ ပိၵ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းႁေ တေဢမ်ႇပၼ်ပွင်ႇၶၢဝ်ႇပၼ်ၸုမ်းၶႄႇၶဝ်။ ဢၼ်ၼႆႉ ၽႅၼ်ၵၢၼ် SSPP တင်းပိုၵ်း။ ၵွပ်ႈပိူဝ်ႈဝႃႈ ၵၢၼ်သိုၵ်း ၵၢၼ်မိူင်း ၵၢၼ်ထတ်းသၢင်ၼႆႉ မၼ်းယူႇတီႈၵူၼ်းမိူင်းတူၺ်းႁၼ်။ ၵၢၼ်သိုၵ်းၼႆႉ လူဝ်ႇလႆႈႁဵတ်းတႄႉတေႃႈ ယူႇတီႈၵူၼ်းမိူင်း ၵမ်ႉထႅမ်ပၼ်ႁႅင်း။ ၵၢၼ်မိူင်းၼႆႉ ယူႇတီႈပႃႇတီႇၵၢၼ်မိူင်း ၶဝ်ႈဢုပ်ႇဢူဝ်းၸွမ်းလူင်ပွင်ၸိုင်ႈႁိုဝ် ပၼ်တၢင်းႁၼ်ထိုင်ၼႂ်းတပ်ႉသိုၵ်း။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ် SSPP ဢမ်ႇထွမ်ႇၸုမ်းႁဵတ်းၵၢၼ်မိူင်း ဢမ်ႇထွမ်ႇၵူၼ်းလဵၼ်ႈၵၢၼ်မိူင်း ဢၼ်ၼႆႉၶႃႈၼႃႇ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႇ။ ဢၼ်ၸႂ်ႉၵူၼ်းမိူင်းပၢႆႈယူႇၼႆႉ သူတေႁႂ်ႈၶဝ်ပၢႆႈၵႂႃႇယူႇတီႈလႂ်။ ႁိူၼ်းၶဝ်ပၵ်းမႃးၼိူဝ်ၼင်လိၼ်ဝၢၼ်ႈၼၼ်ႉၼၼ်ႉ တဵမ်မိူဝ်ႈပၢၼ်ပူႇပၢၼ်မွၼ်ႇၶဝ်။ ၵူၺ်းၵႃႈ ပၢၼ်မႂ်းမႃးသမ်ႉ ၸႂ်ႉဢႃႇၼႃႇမၢၵ်ႇၵွင်ႈသေ မႃးပေႉၵိၼ်ၶဝ် ႁႂ်ႈၶဝ်ပၢႆႈၼၼ်ႉ။ မႂ်းၵႅၵ်ႈႁႃႉ ၵူၼ်းမိူင်းၵႅၵ်ႈၼႆ ၶႂ်ႈထၢမ်မၼ်းၼႆၵူၺ်းၼႃႇ။ မႂ်းၵႅၵ်ႈႁႃႉ ၵူၼ်းမိူင်းၵႅၵ်ႈ ၶႂ်ႈထၢမ်မၼ်းၼႆၵူၺ်း မႂ်းတွပ်ႇပၼ်ဢိတ်းၼိုင်ႈ။ ၽၢႆႇၶူဝ်းၶဵဝ် ၶႂ်ႈလႆႈလွင်ႈၽွမ်ႉႁူမ်ႈမႃးၼႆ ဢမ်ႇၸႂ်ႈ ဢမ်ႇၶႂ်ႈလႆႈၶႃႈ။ ပေႃးဝႃႈ ပိုတ်ႇၼႃႈသိုၵ်းၸူးမၢၼ်ႈဢိူဝ်ႈ ပိုတ်ႇၼႃႈသိုၵ်းၸူးၸုမ်းၸၢဝ်းၶိူဝ်း ပိုတ်ႇၼႃႈသိုၵ်းၸူးသိုၵ်းလွႆ ႁဵတ်းၵႅင်ႈဝႆႉၶႃႈ။ ဢၼ်ၵႂႃႇၶဵင်ႈၶႅင် ၸုမ်းၼၼ်ႉဝႃႈ ၸုမ်းၼႆႉဝႃႈၼႆ ႁဵတ်းၵႅင်ႈဝႆႉ။ ဢၼ်ၼၼ်ႉ လွၵ်ႇတႃၽၢမ်းတႃၵူၼ်းမိူင်းဝႆႉ တႃႇတေၵဵပ်းသိုၵ်းလႆႈငၢႆႈ တႃႇတေလွၵ်ႇလႅၼ်ၵိၼ်ၶဝ်ႈၵူၼ်းမိူင်းလႆႈငၢႆႈ တႃႇတေယွၼ်းၶွၼ်ႇငိုၼ်းၵူၼ်းမိူင်းလႆႈငၢႆႈ ဢၼ်ၼႆႉၵူၺ်း။ ၵမ်းလိုၼ်းသုတ်းမႃး ႁဵတ်းၶဵင်ႈၶႅင်ၵၼ် 2-3 ဝၼ်းႁေ ၵမ်းၼႆႉ ႁဵတ်းမီးတူဝ်ၵၢင်ဢွၼ်ႇမႃးႁေ ၸႂ်ႉထွႆ ထွႆ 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 ဢွႆၶီႈမႂ်းႁိုဝ်လႃႇ ႁူဝ်မွႆႈမွႆႈ မႂ်းတႃႇမႃးဝၢင်းဝႆႉတီႈငၢမ်ႈၶႃၼႆႉ တေလီၵႂႃႇၼႃႇ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ၼႃႇ ၵဝ်ၶႃႈတႄႉ ပဵၼ်ၵူၼ်းလၢတ်ႈသိုဝ်ႈၶႃႈ ၼႃႇ။ ၵွပ်ႈသင်လႄႈ ဢၼ်သူဢမ်ႇႁတ်းလၢတ်ႈသိုဝ်ႈ ၵူဝ်ဢမ်ႇမီးၶဝ်ႈသတ်းသႂ်ႇသူဢိူဝ်ႈ။ ယွၼ်းၶဝ်ႈၵေႃႈ ယွၼ်းႁူဝ်ပၢၵ်ႇ၊ ယွၼ်းငိုၼ်းၵေႃႈ ယွၼ်းႁူဝ်ပၢၵ်ႇ၊ ယွၼ်းၵူၼ်းၵေႃႈ ဢသၢၵ်ႈ 80 ယင်းဢဝ်ၵႂႃႇ။ ဢၼ်ၼႆႉလႄႈဝႃႈ ၸၢတ်ႈပၢၼ်ၵူၼ်း တိုၵ်ႉမီးယူႇႁႃႉ။ ၼႂ်းဢွၵ်းဢေႃၼၼ်ႉ တိုၵ်ႉမီးဢွၵ်းဢေႃၵူၼ်းယူႇႁႃႉ။ ဢၼ်ၼႆႉၶႃႈ ၶႃႈၶႂ်ႈထၢမ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈႁဝ်းၶႃႈ လၢတ်ႈၶၢဝ်ႇလၢတ်ႈငၢဝ်းၼႆႉ ၵမ်ႈၽွင်ႈ ဢၼ်တီႈႁၵ်ႉၸိူဝ်ႉၸၢတ်ႈ ယူႇဝႆႉၼႂ်းၸုမ်းၶူဝ်းၶဵဝ်ၼၼ်ႉ မၼ်းၵေႃႈပဵၼ်ၵူၼ်းဢၼ် မၼ်းၵေႃႈပဵၼ်ၵူၼ်းဢၼ်မေႃပွင်ႇၸႂ် မေႃႁၵ်ႉၼိူဝ်ၵၢၼ်ၸိူဝ်ႉၸၢတ်ႈၼၼ်ႉတႄႉတႄႉ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးၶၢဝ်ႇဢၼ်ဝႃႈ ဢၢႆႈလူင်ပွင်ၸိုင်ႈ မိၼ်းဢွင်ႇလႅင်ႇ ဢၢႆႈၶီႈပႅတ်ႉ ဢၢႆႈၶီႈလႅၼ် လူင်ပွင်ၸိုင်ႈမၢၼ်ႈၼၼ်ႉ မႃးၶိုၼ်ႈႁွတ်ႈပၢင်ၵုမ်ဝႆႉတီႈမိူင်းထႆးလႄႈ မီးၵူၼ်းထႆးၶဝ် ပျႃႉသၼ်ႇတႃႉ ၼႄၵၢင်ၸႂ် ဢမ်ႇယွမ်းႁပ်ႉ လွင်ႈဢၢႆႈပွၵ်ႉမိၼ်းဢွင်ႇလၢႆႇ ၶိုၼ်ႈႁွတ်ႈပၢင်ၵုမ်တီႈမိူင်းၸိုင်ႈထႆးၼႆၶႃႈ။ ဢၼ်ၼႆႉၵေႃႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ မိူဝ်ႈၵႆႈ ၶႃႈႁဝ်းၵေႃႈ ဢမ်ႇတၼ်းလႆႈတူၺ်းလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢဝ်မႃးၽတ်းၶေႃႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈ။ ယွၼ်းဢၶႂၢင်ႉ ၽူႈတႅမ်ႈတၢင်ႇၶၢဝ်ႇလႄႈ ငဝ်းႁၢင်ႈသဵင်တႆးၶဝ် ဢိတ်းၼိုင်ႈၶႃႈၼႃႈ။ ယွၼ်ႉလွင်ႈႁဵတ်းသၢင်ႈသိုၵ်းမၢၼ်ႈသေ ၽူႈၸွႆႈထႅမ်ၵူၼ်းမိူင်းဢိၼ်းတီးယႃး ၵေႃႉၼိုင်ႈ ပွၵ်ႈမိူဝ်းၶိုၼ်း။ ဝၼ်းထီႉ 4 4 လိူၼ် ပီ 2025 ၽူႈၸွႆႈထႅမ်ၵူၼ်းမိူင်းဢိၼ်းတီးယႃး ၵေႃႉၼိုင်ႈ ဢၼ်မႃးၸွႆႈထႅမ်ၵူၼ်းမိူင်းႁူမ်ႈတုမ် ဢၼ်ထူပ်းၽေးသၽႃႇဝၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ၼၼ်ႉ တၢင်ႇဝႆႉလွင်ႈတၢင်းမၼ်း ၼိူဝ်သိုဝ်ႇတူင်ႇဝူင်းၵူၼ်းမၼ်းဝႃႈ ၵဵဝ်ႇလူၺ်ႈလွင်ႈၵၢၼ်ၸွႆႈထႅမ်ၵူၼ်းမိူင်းႁူမ်ႈတုမ် ထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇၼႆႉ လႆႈႁၼ်သိုၵ်းမၢၼ်ႈၶဝ် ဢမ်ႇမီးၸႂ်ဢီးလူၵူၼ်းမိူင်း မီးလွင်ႈႁႄႉႁၢမ်ႈ တၢပ်ႈၵုမ်းၵမ်ၼိူဝ် ၵၢၼ်ၸွႆႈထႅမ်ႁႅင်းၵၢၼ် ၸွႆႈထႅမ်ႁႅင်းလႄႈ တေၶိုၼ်းပွၵ်ႈမိူဝ်းၶိုၼ်းယဝ်ႉ ဝႃႈၼႆ။ ယဝ်ႉၵေႃႈ မၼ်းတႅမ်ႈဝႆႉထႅင်ႈဝႃႈ ယွၼ်ႉဢမ်ႇလႆႈၸႂ်လွင်ႈတၢင်းႁဵတ်းသၢင်ႈသိုၵ်းမၢၼ်ႈၶဝ်လႄႈ တေဢမ်ႇသိုပ်ႇၸွႆႈထႅမ်ယဝ်ႉသေ တေၶိုၼ်းပွၵ်ႈမိူဝ်းယဝ်ႉ ဢၼ်လႆႈပွႆႇပႅတ်ႈ ၵူၼ်းမိူင်းႁူမ်ႈတုမ် ႁၢမ်းလွင်ႈၸွႆႈထႅမ်လႄႈ တူဝ်တၢႆၵူၼ်းမိူင်း ဢၼ်တၢႆၶမ်ဝႆႉ ယူႇတႂ်ႈလွင်ႈလူႉသုမ်း ၸိူဝ်းၼၼ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီတႄႉတႄႉ ၼႆယူႇယဝ်ႉ။ ဝၢႆးသေၽႅၼ်ႇလိၼ်ဝႆ ဢိင်ႇသၼ်ႇ ၼႂ်းမိူင်းႁူမ်ႈတုမ်ယဝ်ႉ ၵူၼ်းမိူင်းႁူမ်ႈတုမ် လႆႈထူပ်းၽေးဢၼ်ႁၢဝ်ႈႁႅင်းသေပိူၼ်ႈ ၼၼ်ႉၵေႃႈ ပဵၼ် ၵေႃႈ မၼ်းၸၢႆးလႆႈလၢတ်ႈ မၼ်းၸၢႆးလႆႈလၢတ်ႈ ၶၢမ်ႇမႃး ၵူၺ်းၵႃႈ ယွၼ်ႉပၢၵ်ႇၵွင်ႈ သိုၵ်းမၢၼ်ႈၶဝ်သေ ယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လိူဝ်သေ ၼင်ႈတူၺ်းၵေႃႈမီး။ ၽွင်းၶႂ်ႈၵႂႃႇၸွႆႈထႅမ် ၸုမ်းတႆးၵႂႃႇၸွႆႈထႅမ်တင်း တိူင်းၸႄႈၵႅင်း ဢၼ်လႆႈထူပ်းၽေး ၽႅၼ်ႇလိၼ်ဝႆ ဢိင်ႇသၼ်ႇႁၢဝ်ႈႁႅင်းသေပိူၼ်ႈၼၼ်ႉၵေႃႈ ဢမ်ႇမီးလွင်ႈတၢင်းသင်သေ သိုၵ်းမၢၼ်ႈၶဝ်ႁႄႉႁၢမ်ႈ ဢမ်ႇပၼ်ၵႂႃႇ ႁႂ်ႈယူႇဝႆႉတီႈဝဵင်းလိူဝ်ႇၵူၺ်းလႄႈ လွင်ႈႁဵတ်းသၢင်ႈၶဝ်ၼႆႉ ပဵၼ်လွင်ႈတၢင်းႁဵတ်းသၢင်ႈဢၼ်ၼႃႇလီဢၢႆတႄႉတႄႉ။ ယဝ်ႉၵေႃႈ ဢၼ်လႆႈၸွႆႈထႅမ်ယူႇတီႈဝဵင်းလိူဝ်ႇၼၼ်ႉၵေႃႈ လႆႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ၶဝ်ႈၼမ်ႉတၢင်းၵိၼ် တီႈၵူၼ်းမိူင်းၶဝ်ဢိတ်းဢွတ်းၵူၺ်းၼႆယဝ်ႉ။ ယွၼ်ႉၵူၼ်းမိူင်းႁူမ်ႈတုမ်တုၵ်း မၵ်းတတ်းပႅတ်ႈၵၢၼ်ၵပ်းသိုပ်ႇတၢင်းၼွၵ်ႈမိူင်းလႄႈ ၶဝ်တေဢမ်ႇၸၢင်ႈပိုၼ်ၽႄႈၼႄလႆႈ လွင်ႈၸဵပ်းသႅပ်ႇၶဝ်လႆႈၼႆယူႇယဝ်ႉ။ ပၼ်တၢင်းႁၼ်ထိုင် ၸုမ်းဢၼ်တေၶႂ်ႈမႃးၸွႆႈထႅမ်မိူင်းႁူမ်ႈတုမ်ၼၼ်ႉဝႃႈ ၶႂ်ႈႁႂ်ႈၸွႆႈထႅမ်ထိုင်ၼႂ်းတိူင်းၸႄႈၵႅင်း ဝဵင်းၼေႇပျီႇတေႃႇ တိူင်းပႃႇၵိူဝ် ပၵူဝ်း တိူင်းမၵူၺ်း လႄႈ မိူင်းတႆးၶဝ် ၸိူဝ်းၼႆႉ မီးလွင်ႈလူႉသုမ်းၼမ်သေပိူၼ်ႈလႄႈ သမ်ႉလႆႈလွင်ႈၸွႆႈထႅမ် ဢေႇမၢင်သေပိူၼ်ႈၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ယူႇတီႈတူဝ်မၼ်းသေ ဢမ်ႇႁူႉတေလႆႈႁဵတ်းသၢင်ႈၼႃႈၵၢၼ်ၸွႆႈထႅမ်ၵူၼ်းမိူင်း တႂ်ႈလွင်ႈၵုမ်းၵမ်သိုၵ်းမၢၼ်ႈ ၸိူင်ႉႁိုဝ်လႄႈ မိူဝ်ႈမႃးၸွႆႈထႅမ်ၼၼ်ႉ မႃးဝၼ်းထီႉ 31 3 လိူၼ် ပီ 2025 ထိုင်မႃးၼႂ်းဝၼ်းထီႉ 3 4 လိူၼ် ပီ 2025 တေပွၵ်ႈမိူဝ်းၶိုၼ်းယဝ်ႉဝႃႈၼႆ။ လိူဝ်သေၼၼ်ႉ မၼ်းၸၢႆးယွၼ်းသူးပၼ်ဝႃႈ ဢၼ်ယၢမ်ႈႁူႉၸၵ်းၵၼ်ဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵၼ်ယွၼ်ႉၶဝ်လူင် ၵူၼ်းဢေးသျႃး ၵုၼ်ဢေးသျႃး ဢၼ်ဝႃႈၼၼ်ႉ ယၢမ်းလဵဝ် ၵွင်ႈၵၢင်ႇလႄႈ ငိုၼ်းတွင်း ဢၼ်လႆႈမႃးၸွမ်းလွင်ႈဢမ်ႇၶဝ်ႈၶႂၢင်ႇတြႃးၼၼ်ႉ ပၼ်ၵၢၼ်မိူင်း ၵၢၼ်ဝၢၼ်ႈမိူင်းၵူၺ်းယဝ်ႉလႄႈ ယွၼ်းသူးႁႂ်ႈမီးဢဵၼ်ႁႅင်း ၶိုၼ်းပူၵ်းပွင်ဝၢၼ်ႈမိူင်းၶိုၼ်းသေ ဝၢၼ်ႈမိူင်းဢၼ်ယၢမ်ႈႁိူဝ်ႈလႅင်းႁၢင်ႈလီၼၼ်ႉၵေႃႈ ႁႂ်ႈၶိုၼ်းၸဵဝ်းလႆႈၶိုၼ်းဝႆးဝႆးသေၵမ်းၼႆယူႇ။ ၽၢႆႇၸွႆႈထႅမ်ၵူၼ်းၼႆႉ ပဵၼ်ၽူႈၵေႃႇတင်ႈတပ်ႉ ၸုမ်းၸွႆႈထႅမ်တူင်ႇဝူင်းၵူၼ်း SIM PLOOD ၵၢၼ်လူႇလိူတ်ႈ ဢမ်ႇဢဝ်ၼမ်ႉမျၢတ်ႈၼမ်ႉတွၼ်းသင် ၼႂ်းမိူင်းဢိၼ်းတီးယႃးသေဢမ်ႇၵႃး ပဵၼ်ပႃးၽူႈၸွႆႈထႅမ် ၼႂ်းၵၢၼ်တူင်ႇဝူင်းၵူၼ်းတႄႉတႄႉၼႆယူႇယဝ်ႉ။ ပူၼ်ႉမႃးလၢႆဝၼ်းၼႆႉ လႆႈႁူႉဝႃႈ သိုၵ်းမၢၼ်ႈႁွင်ႉဢဝ်ၵူၼ်းၵေႃႉၼိုင်ႈ ဢၼ်ႁဵတ်းၵၢၼ်ၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆဢိင်ႇသၼ်ႇၼၼ်ႉ ပပ်ႉငႅပ်ႈသေ လႃႇပႃးဝႃႈၼႆ။ ပဵၼ်ၸိူင်ႉႁိုဝ်လႃႇ ဢၢႆႈမၢၼ်ႈၼႃႈၵမ်ႇၼႃႈလမ် ဢၼ်ပဵၼ်ၸုမ်းၶီႈၶႃႈၼၼ်ႉ တႃမႂ်းဝွတ်ႇၵေႃႈတူၺ်းၽွင်ႈ တႃမႂ်းဢမ်ႇမိုၼ်းၵေႃႈဝီႇတူၺ်းၽွင်ႈ ဢၢႆႈၶူဝ်းၶဵဝ်ငိူဝ်ႈဝၢၼ်ႈႁႆး ၶႂ်ႈဝႃႈၼႆ မၢင်ၵမ်းၼႆႉၵေႃႈၼႃႇ။ ပိူၼ်ႈယူႇၼွၵ်ႈမိူင်း ပိူၼ်ႈတင်းႁူႉ၊ မႂ်းယူႇၼႂ်းမိူင်း မႂ်းဢဝ်ႁူဝ်မႂ်းဢွၵ်ႇတူင်ႇသိၼ်ႈမေးမႂ်းၼၼ်ႉဢိတ်းလူး ၶႂ်ႈဝႃႈၼႆဢဝ်မႃးၼႃႇ။ မႂ်းဢဝ်ႁူဝ်မႂ်းဢွၵ်ႇတူင်ႇသိၼ်ႈမေးမႂ်းဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းမိူင်းယွမ်းႁပ်ႉလႆႈၼၼ်ႉ ဢမ်ႇၸႂ်ႈတပ်ႉသိုၵ်းၶူဝ်းၶဵဝ်၊ ဢမ်ႇၸႂ်ႈတပ်ႉသိုၵ်းဝႃႉ၊ ဢမ်ႇၸႂ်ႈတပ်ႉသိုၵ်းလွႆ၊ ဢမ်ႇၸႂ်ႈတပ်ႉသိုၵ်းၵူဝ်းၵၢင်ႉ၊ ဢမ်ႇၸႂ်ႈတပ်ႉသိုၵ်းမၢၼ်ႈ။ ဢၼ်ၵူၼ်းမိူင်းႁပ်ႉလႆႈၼၼ်ႉ ပဵၼ်တပ်ႉသိုၵ်းၸိုင်ႈတႆး RCSS SSA ၸုမ်းလဵဝ်ၵူၺ်း။ ၵူၼ်းမိူင်းမၢၼ်ႈၵေႃႈ ယွမ်းႁပ်ႉၸဝ်ႈႁူဝ်ပဝ်ႈႁဝ်းၶႃႈ ႁဵတ်းၵၢၼ်ၸွမ်းၶႂၢင်ႇတြႃး ဢၼ်ၵူၼ်းမိူင်းမီးသုၼ်ႇလႆႈသုၼ်ႇပဵၼ်တႅပ်းတတ်း ၵူႈၸၢဝ်းၶိူဝ်း ဢၼ်ဝႃႈၼၼ်ႉ ၵူၼ်းမိူင်းမၢၼ်ႈ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် တိုၼ်းယုၵ်ႉယွင်ႈဢဝ်ၵုင်ႇမုၼ် ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းတႄႉတႄႉ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်ပဵၼ်ၸုမ်းၶီႈၶႃႈမၢၼ်ႈ ယူႇၼႂ်းမိူင်းတႆး ၵူႈၸုမ်းၸုမ်းၼၼ်ႉ ၵႃႈသူၶႂ်ႈႁၢႆႉ ၵႃႈသူၶႂ်ႈတိုၵ်းဢႃႈ သူတိုၵ်းပေႉၵေႃႈ ၵူၼ်းသူတၢႆၼမ်ၵူၺ်း။ ပေႉၵေႃႈ ပေႉလႆႈၸူဝ်ႈၶၢဝ်းၵူၺ်းမၼ်း ပေႉလႆႈတႃႇသေႇ။ ဢၼ်တၢႆၼၼ်ႉၵေႃႈ တေလႆႈတၢႆတႃႇသေႇ ဢၼ်ၼႆႉၵူၺ်း။ ပီႈၼွင်ႉယၢင်းတိုၵ်းပေႉၵေႃႈ ဢမ်ႇယူႇႁိုင်လႆႈ၊ ၵမ်းလိုၼ်းသုတ်းမႃးၵေႃႈ တၢႆထႅင်ႈ။ ဢဝ်ၵၢၼ်မိူင်းဢုပ်ႇၼိူဝ်ၽိူၼ်။ ဢၼ်ၼႆႉ မိူၼ်ၸိူင်ႉၼင်ႇ ၸုမ်းလူင်းလၢႆးမိုဝ်း NCA ၼႆႉ ၵမ်ႈၽွင်ႈၵေႃႈ တေၼႄၸဝ်ႈသိုၵ်းဝႃႈ ၸဝ်ႈယွတ်ႈသိုၵ်းဢမ်ႇတိုၵ်းၸွႆႈ။ ၵူၺ်းၵႃႈဝႃႈ တိုၵ်းယဝ်ႉဢမ်ႇလႆႈ တိုၵ်းယဝ်ႉသုမ်း တိုၵ်းယဝ်ႉသုမ်း။ တေတိုၵ်းႁႂ်ႈမၼ်းသုမ်း ၶၢဝ်းယၢမ်းႁဵတ်းသင်၊ တေတိုၵ်းႁႂ်ႈမၼ်းသုမ်း မၢၵ်ႇၵွင်ႈႁဵတ်းသင်။ မၢၵ်ႇၵွင်ႈၼိုင်ႈလုၵ်ႈၼႆႉ ႁႂ်ႈမၼ်းမီးၵႃႈၶၼ် ၼမ်ႁႄႈႁူဝ်သိုၵ်းမၢၼ်ႈ မၢၵ်ႇၵွင်ႈၼိုင်ႈလုၵ်ႈၼၼ်ႉ ႁႂ်ႈမၼ်းလႆႈၼမ်ႉယၢတ်ႇ ၼမ်ႉတွၼ်းၼိူဝ်ႁူဝ်သိုၵ်းမၢၼ်ႈ 10 ၵေႃႉ ဢၼ်ၼႆႉမၼ်းၸင်ႇတေလီၶဝ် ပေႃးတေလၢတ်ႈတႄႉတႄႉမၼ်း။ ဢေႃႈၶႃႈ တေမႃးတေႃႇပၼ်ထႅင်ႈ ပေႃးလၢတ်ႈၶိူဝ်းၽုင်ယႃႈၵႃႉယႃႈၼႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ။ ၸၢႆးႁၢၼ်ၶိူဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 3 ၼႆႉၶႃႈ။ ၼႆႉၵေႃႈ ယွၼ်းၼပ်ႉၾင်းၶႃႈၼႃႈ။ ပေႃးလၢတ်ႈၶိူဝ်းၸုမ်းၶဝ် ၽုင်ယႃႈၵႃႉယႃႈၼႆႉ တႃႇသင် ၶဝ်သမ်ႉတွပ်ႇဝႃႈ ပေႃးဢမ်ႇၵႃႉယႃႈၽုင်ယႃႈ တေဢဝ်သင်လဵင်ႉၵၼ်၊ တေဢဝ်သင်မႃးသိုဝ်ႉၶိူင်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ဝႃႈၼႆ။ ပေႃးလၢတ်ႈၶိူဝ်းၸုမ်းၶဝ် ၵဵပ်းၶွၼ်ႇ သွၼ်ႉလူၼ်ႉလူၼ်ႉလိုဝ်ႈလိုဝ်ႈ ၼႆတႃႇသင် ၶဝ်သမ်ႉတွပ်ႇဝႃႈ ပေႃးဢမ်ႇၵဵပ်းၶွၼ်ႇ တေဢဝ်သင်လဵင်ႉၵၼ်၊ တေဢဝ်ငိုၼ်းတီႈလႂ်သိုဝ်ႉ ၶိူင်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ဝႃႈၼႆ။ ပေႃးလၢတ်ႈၶိူဝ်းၸုမ်းၶဝ် ၵႃႉမႆႉ တႅပ်းမႆႉ ၶၢႆမႆႉ တႃႇသင် ၶဝ်သမ်ႉတွပ်ႇဝႃႈ ပေႃးဢမ်ႇၵႃႉမႆႉ တႅပ်းမႆႉ ၶၢႆမႆႉ သမ်ႉတေဢဝ်သင်လဵင်ႉၵၼ်၊ တေဢဝ်ငိုၼ်းတီႈလႂ်မႃးသိုဝ်ႉ ၶိူင်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ဝႃႈၼႆ။ ပေႃးလၢတ်ႈၶိူဝ်းၸုမ်းၶဝ် ပေႃးလၢတ်ႈၶိူဝ်းၸုမ်းၶဝ် ၶုတ်းၽွႆး ၶုတ်းထၢၼ်ႇႁိၼ် တႃႇသင် ၶဝ်သမ်ႉတွပ်ႇဝႃႈ ပေႃးဢမ်ႇၶုတ်းၽွႆး ၶုတ်းထၢၼ်ႇႁိၼ် သမ်ႉတေဢဝ်သင်မႃးလဵင်ႉၵၼ်၊ တေဢဝ်ငိုၼ်းတီႈလႂ်မႃးသိုဝ်ႉ ၶိူင်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ၼႆဝႃႈ။ ပေႃးလၢတ်ႈၶိူဝ်းၸုမ်းၶဝ် ဢဝ်တီႈလိၼ်ၵူၼ်းမိူင်း ႁဵတ်းသူၼ်ၶဝ်ႈၵၢပ်ႇ သူၼ်ဢွႆႈ တႃႇသင် ၶဝ်သမ်ႉတွပ်ႇဝႃႈ ပေႃးဢမ်ႇၵၢၼ်ႁႆႈ ႁဵတ်းၵၢၼ်သူၼ်ၵႅမ် တေဢဝ်သင်လဵင်ႉၵၼ်၊ တေဢဝ်ငိုၼ်းတီႈလႂ်မႃးသိုဝ်ႉ ၶိူင်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ၼႆဝႃႈ။ ငိုၼ်းၸိူဝ်းၼႆႉ ပေႃးဝူၼ်ႉတႃႇၸိူဝ်ႉၸၢတ်ႈႁဝ်းသေႁဵတ်းတႄႉ တႆးႁဝ်းလႆႈယူႇၵတ်းယဵၼ်ယဝ်ႉ ယွၼ်ႉမီးၽူႈဢွၼ်ႁူဝ် မေႃဝူၼ်ႉ မေႃပွင် မေႃႁႃငိုၼ်းလဵင်ႉ တပ်ႉသိုၵ်းတဵမ်တဵမ်ထူၼ်ႈထူၼ်ႈယဝ်ႉ ၼႆယူႇ။ ဢၼ်ပဵၼ် ဢၼ်မီးတႄႉတႄႉ ငိုၼ်းၸိူဝ်းၼၼ်ႉ ၽႂ်ႁဵတ်းၵေႃႈ ပဵၼ်မၼ်းၶဝ်ႈႁိူၼ်းၶဝ် ၶဝ်ႈထူင်မၼ်းသေ ဢၼ်ဢဝ်ၵၢၼ်ၸိူဝ်ႉၸၢတ်ႈ ၼႄၼႃႈသေ ႁဵတ်းပၢႆးမၢၵ်ႈမီးၼၼ်ႉတႄႉ ၼႂ်းႁူဝ်ပၢၵ်ႇပိူဝ်ႇသဵၼ်ႇၼၼ်ႉ ဢဝ်ၸႂ်ႉၼႂ်းၵၢၼ်မုၵ်ႉၸုမ်း 10 ပိူဝ်ႇသဵၼ်ႇၵူၺ်း။ ယွၼ်ႉၼၼ် ႁိူၼ်းၵူၼ်းလူင် လူတ်ႉၵႃးလူင် မေးၼွႆႉလဝ်းလဝ်း ၵူၼ်းလူင်ၶဝ် ဢၼ်ဢဝ်ၵၢၼ်ၸိူဝ်ႉၸၢတ်ႈ ၼႄၼႃႈသေ ႁႃငိုၼ်းလႆႈမႃးၼၼ်ႉ သိုၵ်းႁၢၼ်ဢွၼ်ႇ ၽူႈႁၵ်ႉၸိူဝ်ႉၸၢတ်ႈၶဝ် ဢမ်ႇလႆႈၶႂၢင်ႉၶဝ်ႈယဵပ်ႇၼႂ်းဝၢင်းႁိူၼ်း ဢမ်ႇမီးသုၼ်ႇလႆႈ ယိပ်းၸႂ်ႉတိုဝ်းၵူၺ်း။ လူတ်ႉၵႃးဢမ်ႇထုၵ်ႇၸႂ် လူတ်ႉၵႃးဢမ်ႇထုၵ်ႇၸႂ်ၼိူဝ်ပိူၼ်ႈ ယၵ်ႉတူၺ်းမေးၼွႆႉလဝ်းၶဝ်ၵွၼ်ႇ။ ပဵၼ်ၸိူင်ႉႁိုဝ် ဢၢႆႈၶဵဝ်မႅင်းမူၼ်းတွမ်ၶီႈ မႂ်းထွမ်ႇလီလီ ဢၼ်ၼႆႉ ၸွင်ႇမၼ်းၸႂ်ႈၼႆ မႂ်းထွမ်ႇတူၺ်းလီလီ ၶႅၵ်ႇၶီႈႁူမႂ်း ပေႃးမႂ်းႁူမႂ်းတၼ်ၵေႃႈ ဢဝ်လဵၵ်းၸိင်ႉတမ်ႁေ မႂ်းထွမ်ႇသဵင်ၵူၼ်းမိူင်းၽွင်ႈၼႃႇ။ သိုၵ်းႁၢၼ်ဢၼ်လႆႈၺႃးယိုဝ်းတၢႆယွၼ်ႉထၢင်ႇထိူမ် ၵပ်း ထၢင်ႇထိူမ်ဝႃႈ ပဵၼ်ၸူႉမေးၼွႆႉၶဝ်ၼၼ်ႉ မီးတင်းၼမ်။ ငိုၼ်းၸိူဝ်းဢၼ်ၵူၼ်းလူင်ၶဝ် ဢဝ်ၵၢၼ်ၸိူဝ်ႉၸၢတ်ႈသေ မႃးႁႃမႃးၼၼ်ႉ သိုၵ်းႁၢၼ်လႄႈၵူၼ်းမိူင်း တိုၼ်းဢမ်ႇလႆႈသၢၵ်ႈသႃႇ လူမ်ၸႂ်သေ လႆႈယူႇၵတ်းယဵၼ်သေ သင်ၸွမ်းမၼ်း သိုဝ်ႉၶိူင်ႈၵွင်ႈၵၢင်ႇၶိုၵ်ႉၶႅမ်ႉမႃးၵေႃႈ ပဵၼ်တႃႇမႃးလွၵ်ႇၵိၼ်ၵူၼ်းမိူင်းႁဝ်းၶိုၼ်းၵူၺ်း ဢမ်ႇပၼ်တၢင်းၵတ်းယဵၼ် ႁူမ်ႇလူမ်ႈသင်ပၼ်ၵူၼ်းမိူင်းလႆႈ။ ငိုၼ်းတႃႇၶဝ်ႈၸိူဝ်ႉၸၢတ်ႈၼႆႉတႄႉ ၵိၼ်ငိုၼ်းၸေႃး ၵိၼ်ငိုၼ်းၸႃးတၢင်ႇၸၢတ်ႈၵေႃႈ ဢမ်ႇသဵင်ႈလႆႈယဝ်ႉၵွၼ်ႇ။ သိုၵ်းႁၢၼ်ဢွၼ်ႇတႄႉ ယွၼ်းငိုၼ်းပေႃႈမႄႈ တင်းႁိူၼ်း 1 လိူၼ် 50,000 ၵူၺ်းၵေႃႈ ပဵၼ်ၼီႈလူင်တၢင်ႁူဝ်သေ လႆႈဢဝ်ႁႅင်းငၢမ်ႇပိူၼ်ႈ လႆႈႁဵတ်းၵၢၼ်ပၼ်တင်းပီၵေႃႈမီးမႃး။ ဢၼ်ၶဝ်ယွၼ်းၵိၼ်ၶဝ်ႈၵူၼ်းၽၢၼ်လႄႈ မၢပ်ႇမႂ်ၵိၼ်ငိုၼ်းၵူၼ်းမိူင်း ဢၼ်ၵေႃႉၼိုင်ႈပၼ်ၶၢႆယႃႈ ၵေႃႉၼိုင်ႈ ၺွပ်းသႂ်ႇၶွၵ်ႈ ႁႃငိုၼ်းၶဝ်ႈထွင်ႈၶဝ်ၼၼ်ႉ ပႆႇလၢတ်ႈပႃးၵွၼ်ႇ။ ပေႃးၶဝ်ၸဵဝ်းမီးငိုၼ်း ပေႃးၵူၺ်း တူၺ်းပုၼ်ႈသုၼ်ႇတူဝ်ၵူၺ်းသေ ဢမ်ႇသႂ်ႇၸႂ်ၼိူဝ်ၵၢၼ်ပူၵ်းပွင်ၼေႃႇတႅၼ်းၶိူဝ်း ၸိုင် ၽႂ်ၽႂ်ၵေႃႈႁူႉ ၶႂ်ႈႁဵတ်း ၽူႈဢွၼ်ႁူဝ်သိုၵ်းၶူဝ်းၶဵဝ်။ ဝၼ်းထီႉ 3 4 လိူၼ် ပီ 2025 ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ဝဵင်းၸဝ်ႈၾႃႉႁၢႆၼႆႉ မိူင်းႁၢင်ႈတဵမ်ႁူဝ်ၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼႃႈၶႃႈ ပီႈၸၢႆးႁၢၼ်ၶိူဝ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၶိုၼ်းလိုဝ်ႈဝႆႉတီႈၼႆႈ ဝၼ်းတၢင်းၼႃႈ တိုၵ်ႉမီးမႃးထႅင်ႈ ၼမ်ၼႃႇၶႃႈ လွင်ႈဢၼ် SSPP ၶူဝ်းၶဵဝ်ၶဝ် တိုၵ်ႉႁဵတ်းလွၵ်းလၢႆး ဢၼ်ၵႅၵ်ႉၵႅၵ်ႉ ဢၼ်ပႅတ်ႉလၢႆတေႃႇၵူၼ်းမိူင်းႁဝ်းၶႃႈၼၼ်ႉ တေဢဝ်လွၵ်းလၢႆးလႂ် မႃးသႂ်ႇဝႆႉၼႂ်းႁူဝ်ၶဝ် ဢၼ်ဝႃႈၼၼ်ႉ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းလႄႈ ထူပ်းၺႃးၵၼ်ထႅင်ႈ ပွၵ်ႈ ထႅင်ႈတွၼ်ႈၼႃႈၼႆၶႃႈၼေႃႈ။ ၼႆႉၵေႃႈ ၶၢဝ်ႇၸၢႆးဝၼ်း ဢေႃႈၶႃႈ SSPP ၶူဝ်းၶဵဝ် 798 ႁႃၺွပ်းၵူၼ်း တႃႇဢဝ်ၵႂႃႇႁူမ်ႇလူမ်ႈပၼ်ႁူင်းႁုင်ယႃႈၶဝ်ထႅင်ႈယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ် ဢဝ်ၵႂႃႇႁူမ်ႇလူမ်ႈႁူင်းတူမ်ႈယႃႈယဝ်ႉၵေႃႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းၶူဝ်းၶဵဝ်ၶဝ် ၶတ်းၸႂ်ဝႆႉယူႇၼႃႇ။ ဢၼ်ၼႆႉၵေႃႈ ၶေႃႈၵႂၢမ်းၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ။ သူဝႃႈ RCSS ပဵၼ်ၸႂ်မၢၼ်ႈၼႆႁႃႉ၊ ပေႃးၼၼ် တိုၵ်းလိုပ်ႈပႅတ်ႈမၢၼ်ႈ ဢွၵ်ႇမိူင်းတႆးမူတ်းမူတ်းလႄႈ RCSS တေဢမ်ႇၸၢင်ႈပဵၼ်ၸႂ်မၢၼ်ႈယဝ်ႉ။ သူဝႃႈ SSPP ပဵၼ်ၶီႈၶႃႈဝႃႉၼႆႁႃႉ၊ ပေႃးၼၼ် တိုၵ်းလိုပ်ႈပႅတ်ႈဝႃႉမူတ်းမူတ်းလႄႈ SSPP တေဢမ်ႇၸၢင်ႈပဵၼ်ၶီႈၶႃႈဝႃႉ။ ဢၼ်ၼႆႉတႄႉ ပွင်ႇဝႃႈ ၶေႃႈၵႂၢမ်းဢၼ်ၼႆႉ ပဵၼ်ၶေႃႈၵႂၢမ်းဢၼ် ဝူၼ်ႉယၢပ်ႇဢိတ်းၼိုင်ႈၶႃႈ။ ပေႃးဢမ်ႇမေႃဝူၼ်ႉၼႆ တေမိူၼ်ၸိူင်ႉဝႃႈ မၼ်းၶဝ်ႈၶၢင်ႈတႆး၊ ၵူၺ်းၵႃႈ ဢၼ်ၼႆႉ ဢမ်ႇၸႂ်ႈၶဝ်ႈၶၢင်ႈတႆးၶႃႈၼႃႇ။ ပေႃးသူဝႃႈ RCSS ပဵၼ်ၸႂ်မၢၼ်ႈသေ သမ်ႉတိုၵ်းယိုဝ်းၶဝ် ၶႂ်ႈၽဵဝ်ႈမူၺ်ႉၶဝ်၊ ပေႃးဝႃႈသူဝႃႈ SSPP ပဵၼ်ၶီႈၶႃႈဝႃႉသေ သမ်ႉတိုၵ်းယိုဝ်းၶဝ် ၶႂ်ႈၽဵဝ်ႈမူၺ်ႉၶဝ်တႄႉ လိုၼ်းသုတ်း သူတေလႆႈႁူမ်ႈၵၼ်သေ ပဵၼ်ၶီႈၶႃႈပိူၼ်ႈ ၵႂႃႇလုမ်းလုမ်းယဝ်ႉၼႆ။ ဢၼ်ၼႆႉ ဢမ်ႇၸႂ်ႈၸႂ်တႆး၊ ဢမ်ႇၸႂ်ႈဝႃႈပဵၼ်ၸႂ်တႆးၶႃႈၼႃႇ။ ၵူၺ်းၵႃႈ တၢင်းဝူၼ်ႉဢၼ်ၼႆႉ မၼ်းပၼ်တၢင်းဝူၼ်ႉႁႂ်ႈ ၵူၼ်းလူင်တႆးႁဝ်းၶႃႈ မီးတီႈပွင်ႇလႄႈ ဢၼ်ယၢမ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ႁႂ်ႈမီးတီႈပွင်ႇၸႂ်။ ဢၼ်ၼႆႉ မၼ်းဝူၼ်ႉလႆႈလၢႆလၢႆၶႃႈၼႃႈ။ ၶေႃႈၵႂၢမ်းဢၼ်ၼႆႉ ပဵၼ်ၶေႃႈၵႂၢမ်းဢၼ်ၶိုၵ်ႉၶႅမ်ႉ။ ၵူၺ်းၵႃႈဝႃႈ တေၸႂ်ႉၽႂ်တိုၵ်းဝႃႉ ယဝ်ႉတေၸႂ်ႉၽႂ်တိုၵ်းမၢၼ်ႈ။ ၽၢႆႇ RCSS ပေႃးဝႃႈမီးသိုၵ်းဝႃႉတိုၵ်းၵေႃႈ RCSS ႁပ်ႉၵမ်းလဵဝ်။ ၽၢႆႇ RCSS မၢၼ်ႈမႃးတိုၵ်းၵေႃႈ တိုၼ်းတွႆႇၶိုၼ်းၵမ်းလဵဝ်။ ဢၼ်ၼႆႉ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၼႆႉသမ်ႉ ပိူၼ်ႈၸီႉသင်ႇၵူၺ်းၵေႃႈ ၶဝ်ပေႃးလႅၼ်ႈဢွၼ်တၢင်းယဝ်ႉ တေႁဵတ်းၸိူင်ႉႁိုဝ်ၶႃႈ ပီႈႁဝ်းၶိုၼ်းတွပ်ႇပၼ်ၽွင်ႈၶႃႈၼႃႈ။ သင်ဝႃႈ ပီႈႁဝ်းလႆႈယိၼ်းၶေႃႈၵႂၢမ်းဢၼ်